လိူၼ် 10 မႂ်ႇ 1 ၶမ်ႈ ပဵၼ်ဝၼ်းထူၼ်ႈသၢမ်။ ၶၢဝ်းယၢမ်းဢၼ်ႁဝ်းတေလႆႈမႃးၼင်ႈ တၢင်းၵၢင် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ဢၼ်ယွတ်ႈထမ်းဢၼတ်ႉတၼႆႉၼႆၵေႃႈ ပဵၼ်ၶၢဝ်းယၢမ်း 8 မူင်းၸဝ်ႉ တေႃႇထိုင် 10 မူင်း ပီပုတ်ႉထသႃႇသၼႃႇ 2568 ဝႃႇ လိူၼ် 11 မႂ်ႇ 1 ၶမ်ႈ ၽၢႆႇတၢင်းပွတ်းဢွၵ်ႇၶူင်း ပီၶရိတ်ႉၵေႃႈ ပီ 2024 ဝၼ်းထီႉ 3 လိူၼ် 9။ ၼႂ်းတွၼ်ႈ သပ်းလႅင်းထမ်း ထမ်ႇမ ၵပ်းၵၢႆႇလူၺ်ႈလွင်ႈ ၵၢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ဢေႇပီၶဵင်ႇ ဢေႇပီယွၼ်ႇယၢမ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ၵရိယႃႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်ၼႆ။ လပ်းတႃၼိူဝ်ႉ ပတၺ်ႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵင်ႈ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇပဵၼ်ပဵၼ်မႃးၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ ထူၺ်ႈတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလု ပွင်ၵိူတ်ႇ လႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈလွင်ႈလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇဢေႈၼႆ တေဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆ။ တႄႇဝႃႈ ဢၼ်တီႈလူမ်းထူၺ်ႈၸႂ်ၶဝ်ႈၼႆႉ မၼ်းႁၼ်ငၢႆႈလိူဝ်ပိူၼ်ႈ ႁၼ်ဝႆးလိူဝ်ပိူၼ်ႈ၊ မၼ်းၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉလႅပ်ႈ လႅပ်ႈယဝ်ႉပွင်း။ ဢၼ်ၼႆႉ ႁဝ်းယင်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ၶဝ်ႈယဝ်ႉ ယႃႇပေဢွၵ်ႇလူးၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉ ယႃႇပေလႅပ်ႈၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ၊ လႅပ်ႈယဝ်ႉ ယႃႇပေပွင်းၶိုၼ်းလႄႈၼႆၵေႃႈ ဢမ်ႇဝႃႈလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢွၵ်ႇၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉ မၼ်းၶဝ်ႈ ႁူႉဝႃႈတေတၢႆ၊ ပွင်းယဝ်ႉ ဢမ်ႇလႅပ်ႈၼႆ ႁူႉဝႃႈတေတၢႆ၊ လႅပ်ႈယဝ်ႉ ဢမ်ႇပွင်းၶိုၼ်းၼႆ ႁူႉဝႃႈတေတၢႆ။ ပေႃးတၢႆၵေႃႈ ႁူႉဝႃႈတေၵိူတ်ႇၼၼ်ႉၼႃႇ၊ ၸင်ႇဝႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ တၢင်းလင်ပူၼ်ႉမႃးၼၼ်ႉၵေႃႈ ႁဝ်းလႆႈၵိူတ်ႇမႃးယဝ်ႉၵေႃႈတၢႆ တၢႆယဝ်ႉၵေႃႈၵိူတ်ႇၼၼ်ႉၼႃႇ။ တၢင်းၼႃႈၼၼ်ႉၼႆႉၵေႃႈ သမ်ႉတေတၢႆဝႆႉၼင်ႇၵဝ်ႇ။ ပေႃးဝႃႈၼၼ်ၼႃႇ ပေႃးမၼ်းယင်းၵိူတ်ႇတၢႆယူႇတိၵ်းတိၵ်းၵေႃႈ တုၵ်ႉၶၼႆႉ တိုၼ်းဢမ်ႇပူၼ်ႉလႆႈပွၵ်ႈ။ ပေႃးၼႃႇ ႁဝ်းမႃးၼင်ႈၵျၢင်ႉတိုဝ်းၵမ်တြႃးၼႆႉ ၼင်ႇႁိုဝ်ႁဝ်းတေဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆ။ ပွင်ႇဝႃႈ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈတႄႉၼႆၵေႃႈ ႁဝ်းလူဝ်ႇမႃးႁႃသဵၼ်ႈတၢင်းတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၵူၼ်းႁဝ်းၼႆႉၵေႃႈ မၼ်းၶႂ်ႈပူၼ်ႉတုၵ်ႉၶဝႆႉလူး။ လွင်ႈတီႈယူႇတီႈသဝ်း ဢၼ်ႁဝ်းယူႇၼၼ်ႉ ပေႃးမၼ်းမီးၽေးမီးၽႆးမႃးၼႆ ႁဝ်းၵေႃႈယင်းၶိုင်ပွင်ၵၢၼ်တႃႇတေပၢႆႈၼႃႇ။ ႁဝ်းဝႆႉၸႂ်မိူၼ်ၼၼ်ၼင်ႇၵဝ်ႇ။ မိူၼ်ၼင်ႇ ဝၢၼ်ႈမိူင်းမၼ်းၵတ်းယဵၼ်မႃး ဢမ်ႇဝႃႈတၢင်းႁွင်ႇတၢင်းၸၢၼ်း ဢမ်ႇဝႃႈမိူင်းလႂ်တီႈလႂ်သေဢမ်ႇဝႃႈ ပေႃးမၼ်းမီးလွင်ႈတၢင်းသုၵ်ႉယုင်ႈ မီးလွင်ႈတၢင်းဢူၼ်မေႃး ဝၢၼ်ႈမိူင်းမၼ်းၵတ်းယဵၼ်မႃးၼႆၵေႃႈ ပိူဝ်ႈႁဝ်းၶႂ်ႈလႆႈလွင်ႈတၢင်းၵတ်းယဵၼ်ၼႆႉ ႁဝ်းၵေႃႈပၢႆႈ။ ပေႃးဢမ်ႇပၢႆႈၵေႃႈ ႁဝ်းဢမ်ႇလႆႈ ၸဵပ်းတႄႉတၢႆတႄႉ။ ဢမ်ႇၶႂ်ႈၽၢတ်ႇၵေႃႈ ၵႃႈတေလႆႈၽၢတ်ႇဢႃႈ၊ ဢမ်ႇၶႂ်ႈယၢၼ်ၵေႃႈ ၵႃႈတေလႆႈယၢၼ်ဢႃႈ။ ဝႆႉၸႂ်မိူၼ်ၼၼ် ႁဝ်းမႃးၼင်ႈတြႃးၼႆႉၵေႃႈ ႁဝ်းၽိုၵ်းတႃႇတေပၢႆႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉၼႃႇ၊ ၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆ။ ပေႃးႁဝ်းပၢႆႈၼႆလႆႈၼႆ ႁဝ်းၵႂႃႇယူႇမိူင်းလႂ်ၵေႃႈ မၼ်းၵတ်းယဵၼ်။ ယူႇတီႈလႂ်ၵေႃႈ ၵတ်းယဵၼ်။ ဝႆႉၸႂ်မိူၼ်ၼၼ် မိူၼ်ႁဝ်းပၢႆႈၽေးဢႃႈ။ လၢႆးၵၢၼ်ႁဝ်းၼင်ႈတြႃးၼႆႉၵေႃႈ ၵွပ်ႈပိူဝ်ႈႁဝ်းၶႂ်ႈပူၼ်ႉတုၵ်ႉၶၼင်ႇၵဝ်ႇလူး ႁဝ်းၸင်ႇတေမႃးႁဵတ်းၼႃႇ ၵၢၼ်တြႃးၼႆႉ။ ႁဝ်းၶႂ်ႈပူၼ်ႉၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆလူး။ မိူၼ်ႁဝ်းပၢႆႈဝၢၼ်ႈပၢႆႈမိူင်းမႃးၼႆၵေႃႈ ႁဝ်းၵေႃႈ ၶႂ်ႈပူၼ်ႉလွင်ႈတၢင်းတုၵ်ႉၶၶၢၼ်ၸႂ် မၼ်းပဵၼ်ၽေးပဵၼ်ၽႆးမႃးယဝ်ႉၼႆၵေႃႈ ႁဝ်းၵေႃႈလူဝ်ႇႁႃလွၵ်းလၢႆးတႃႇတေပၢႆႈၼၼ်ႉၼႃႇ။ ဝႆႉၸႂ်မိူၼ်ၼၼ်ၼႃႇ။ ႁဝ်းၼင်ႈတြႃးၼႆႉၵေႃႈ မိူၼ်ၼၼ်ၼႃႇ။ ႁဝ်းၽိုၵ်းတႃႇတေပူၼ်ႉလွင်ႈတၢင်းၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆ။ ဢၼ်ၼႆႉ မၼ်းၵိုၵ်းၸွမ်းႁဝ်းၵႂႃႇ ၵူႈၽဝၸၢတ်ႈပၢၼ်ၼေႃႈ။ ဝၢၼ်ႈမိူင်းဢၼ်ဝႃႈၼၼ်ႉ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်း၊ မၼ်းပဵၼ်လႆႈသေႇသေႇ၊ မိူဝ်ႈလီမီး မိူဝ်ႈႁၢႆႉမီးဢေႃႈ။ ၵူၺ်းၵႃႈ ဢၼ်ႁဝ်းလႆႈမႃးၵိူတ်ႇ ထဝ်ႈပဵၼ်တၢႆၼႆႉ မၼ်းဢမ်ႇႁူႉၵႃႈႁိုဝ်လူး၊ ၵိူတ်ႇၵိူတ်ႇတၢႆတၢႆမႃးၼႆႉ တၢင်းလင်ပူၼ်ႉမႃးၵေႃႈ ဢမ်ႇႁူႉၵႃႈႁိုဝ်၊ တၢင်းၼႃႈဢၼ်တေမႃးထႅင်ႈၼၼ်ႉၵေႃႈ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ ပေႃးမိူဝ်ႈလႂ် ႁဝ်းၶႂ်ႈၵတ်းယဵၼ် ၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈတႄႉၼႆၵေႃႈ ႁဝ်းၵေႃႈလူဝ်ႇမႃးႁႃ ဢၼ်မၼ်းတုၵ်ႉၶတႄႉတႄႉၼၼ်ႉ မၼ်းပဵၼ်သင်တႄႉ။ တုၵ်ႉၶလွင်ႈဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆၵေႃႈ မိူၼ်ၼင်ႇႁဝ်းမႃးႁႃၵၼ်ယူႇၽွင်းယၢမ်းလဵဝ်ၼႆႉ ဝႆႉၸႂ်မိူၼ်ၸိူင်ႉၼၼ်။ ပေႃးမၼ်းမီးၵိူတ်ႇ ဢၼ်ဢမ်ႇၵိူတ်ႇမၼ်းမီးဢႃႈ၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီးဢႃႈ၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီးဢႃႈ၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီးဢႃႈ။ ဢၼ်ၼႆႉ ႁဝ်းမႃးႁႃတြႃး တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၵွပ်ႈပိူဝ်ႈၼၼ် ဢၼ်ႁဝ်းၼင်ႈၵေႃႈ ႁဝ်းၵေႃႈၼင်ႈၵႂႃႇ ၶတ်းၸႂ် တူၺ်းၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ ႁဵတ်းၵေႃႉမဵဝ်း ၵူၼ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉ ဢၼ်ဝႃႈၼၼ်ႉၼႃႇ။ ဢၼ်ႁဝ်းဢွၼ်ၵၼ်မႃးႁဵတ်းၼၼ်ႉ ၵွပ်ႈပိူဝ်ႈမၼ်းၸုင်ၸၼ်ၵၼ်ၼႃႇ။ မၢင်ပွၵ်ႈ ႁဝ်းယူႇႁေႃယူႇႁိူၼ်းႁဝ်းႁင်းၵူၺ်းၼႆႉ မၼ်းမိူၼ်ႁဝ်းမႃးႁဵတ်းၸွမ်းၵၼ် မႃးမိူၼ်မႃးၸၢင်ႈၸွမ်းၵၼ်။ ၸၢင်ႈၸွမ်းၵၼ် ဢၼ်ဝႃႈၼၼ်ႉ ပေႃးပိူၼ်ႈပေႃးၵေႃႈ ႁဝ်းဢမ်ႇလႆႈပေႃး၊ ပိူၼ်ႈၵိုတ်းၵေႃႈ ႁဝ်းဢမ်ႇလႆႈၵိုတ်း။ ၵူၺ်းၵႃႈ ပေႃးႁဝ်းယူႇႁေႃယူႇႁိူၼ်းႁဝ်းၼႆႉ ႁဝ်းလၢတ်ႈလီႁဵတ်းၵႂႃႇႁင်းၵူၺ်းၼႆၵေႃႈ တႃႇမၼ်းတေတူဝ်းၼႆႉ မၼ်းဢမ်ႇမီးဢႃႈ၊ မၼ်းယွမ်းတိၵ်းတိၵ်းဢႃႈ။ ႁဝ်းဢၢၼ်းဝႃႈတေလႆႈ 2 ၸူဝ်ႈမူင်းၼႆႉ မၼ်းထိုင် 2 ၸူဝ်ႈမူင်းဢႃႈ ႁဝ်းၵေႃႈၵၢၼ်ႉပႅတ်ႈလႄႈ။ ဢၢၼ်းဝႃႈတေလႆႈ 3 ၸူဝ်ႈမူင်းၼႆၵေႃႈ ဢမ်ႇထိုင်ဢႃႈ၊ မၼ်းၵေႃႈၵၢၼ်ႉပႅတ်ႈလႄႈ ၸိူင်ႉၼႆတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ မၼ်းတေပဵၼ်ၵူၼ်းမဵဝ်းၼၼ်ႉဝႃႈ။ ႁဵတ်းၵေႃႉၵူၼ်းဢၼ်ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼႆၵေႃႈ ႁဝ်းၵေႃႈတေဢွၵ်ႇပူၼ်ႉမူၼ်ႉလွတ်ႈၼင်ႇၵဝ်ႇဝႃႈ။ ၼႆၵေႃႈ ႁဝ်းဢဝ်ၶဝ်ႈၶဝ်ႈၸႂ် ၸင်ႇဝႃႈ ဢၼ်လူဝ်ႇမီးသြႃႇသုမႃးသင်ႇသွၼ်ၼႆၵေႃႈ လိူဝ်သေပုတ်ႉထၶမ်းၽြႃးပဵၼ်ၸဝ်ႈ ၼင်ႇပၸ်ႉၸေႇၵပုတ်ႉထၶဝ်ၸဝ်ႈဝႆႉ လိူဝ်သေၼၼ်ႉ တေလႆႈမီးၵူၼ်းသင်ႇၵူၼ်းသွၼ်ပၼ်မူတ်းမူတ်းဢႃႈ။ ဢၵ်ႉၶရသႃႇဝၵဝႃႈ မႁႃႇသႃႇဝၵဝႃႈ ၸိူဝ်းၼႆႉ တေလႆႈမီးၶူးမူတ်းမူတ်း။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵေႃႈ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်း ယၢမ်ႈၸၢင်ႈ ယၢမ်ႈတိုဝ်းၵမ် တေၵေႃႈ ႁဝ်းမႃးၽိုၵ်းၼၼ်ႉၼႃႇ။ ဢၼ်ႁဝ်းမႃးၽိုၵ်းယဝ်ႉၼႆၵေႃႈ ၼင်ႇႁိုဝ်ႁဝ်းသမ်ႉတေတူဝ်းတွၼ်းၵႂႃႇတၢင်းၼႃႈထႅင်ႈၼၼ်ႉၼႆၵေႃႈ ႁဝ်းၵေႃႈလႆႈၶတ်းၸႂ်ထႅင်ႈၼႃႇ။ တွင်းႁဝ်းၽိုၵ်းဝႆႉသေႇသေႇယူႇၵေႃႈ ႁဝ်းၵေႃႈယင်းတေလႆႈၽိုၵ်းတႄႉၽိုၵ်းၼႃႈၼင်ႇၵဝ်ႇ။ ၵၢၼ်ႁဝ်းတေမေႃၸုၼ်ႉမေႃၽႃႈဝၢင်းၼၼ်ႉ ပေႃးမိူဝ်ႈလႂ်ၼႆႉ ဢတ်ႉတတိတ်ႉထိ ဝိၸိၵိတ်ႉသႃႇ မၼ်းတူၵ်းၼႆၵေႃႈ တေလႆႈႁဵတ်းတိၵ်းတိၵ်းဢႃႈ။ ပေႃးႁဝ်းယင်းပႆႇၶၢမ်ႈပူၼ်ႉၵႂႃႇၾင်ႇတၢင်းပုၼ်ႉၼၼ်ႉ တွၼ်ႈၼင်ႇၶၢမ်ႈၵႂႃႇတၢင်းၾင်ႇတၢင်းပုၼ်ႉၼႆၵေႃႈ သမ်ႉတေလႆႈၶိုၼ်းသိုပ်ႇၶၢမ်ႈၵႂႃႇထႅင်ႈ ၼႂ်းဢေႃးၶႃႉလူင်သီႇမဵဝ်းၼႆႉ။ ၵွပ်ႈပိူဝ်ႈၼၼ်ၼႃႇ ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းၸႂ်ႁဝ်း ပေႃးတေမီးၵမ်လင်းၸႂ်ႁဝ်းၼႆၵေႃႈ ႁဝ်းၵေႃႈတေ သပ်းလႅင်းၵႂႃႇ လွင်ႈပၢႆးၸႂ် လွင်ႈပၢႆး လွင်ႈတၢင်းႁတ်းႁၢၼ် လွင်ႈပၢႆးတီႈဢၼ်ႁဝ်းႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ႁဝ်းၵေႃႈပဵၼ်ၵူၼ်းမဵဝ်းၼၼ်ႉ။ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးမႃးၼႂ်းထမ်ႇမပႃႇတ ၼႂ်းတွၼ်ႈလေႃးၵဝၵ်ႉၼၼ်ႉ ႁေႃးပထပႃႇယႃႇ ဢေႇၵရႃႇၸေႇၼၼၼ်ႉ ဢဝ်လွင်ႈတၢင်းၽႂ်ပဵၼ်ဢၵျွင်းမၼ်းလႃႇ၊ ဢဝ်လွင်ႈတၢင်းၸၢႆးၵႃႇလ။ ၸၢႆးၵႃႇလၼႆႉ ပဵၼ်လုၵ်ႈသထေး ဢၼႃႇထပိၼ်ႇၼိၵသထေး။ ဢၼႃႇထပိၼ်ႇၼိၵသထေးၼႆႉ မၼ်းမီးလုၵ်ႈသၢမ်ၵေႃႉ၊ ၵူၼ်းယိင်းသွင်ၵေႃႉ ၵူၼ်းၸၢႆးၼိုင်ႈၵေႃႉ။ သုရသုၽတ မႁႃႇသုၽတ မီးသွင်ၵေႃႉ။ ဢၼ်ၼႆႉၵေႃႈ မၼ်းပဵၼ်ဢရိယႃႇၵႂႃႇ။ မေးမၼ်းၵေႃႈ ပဵၼ်ဢရိယႃႇၵႂႃႇ၊ တူဝ်မၼ်းၵေႃႈ ပဵၼ်ဢရိယႃႇၵႂႃႇ။ ပေႃးပဵၼ်ဢရိယႃႇၼႆၼႆႉ မၼ်းယုမ်ႇယမ်ၵိူဝ်းလီၼႂ်းၽြႃး တြႃး သင်ႇၶႃႇ မိူဝ်ႈၵိုင်ႇၵႂႃႇၸိူင်ႉၼႆ။ ၵႆႉၵႆႉလႆႈပၢင်းဢဝ် ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မႃးၵၢပ်ႈၶဝ်ႈသွမ်းယူႇ တီႈႁေႃတီႈႁိူၼ်းသေႇသေႇ။ ၶဝ်ပဵၼ် တင်းပေႃႈတင်းလုၵ်ႈၼႆႉ ဢွၼ်ၵၼ်ပဵၼ်ဢရိယႃႇသဵင်ႈသဵင်ႈ။ ဢူၺ်း သမ်ႉၵိုတ်းထႅင်ႈၵေႃႉၼိုင်ႈဢႃႈ ဢမ်ႇပႆႇပဵၼ်ထႅင်ႈတိူဝ်ႉ ၸၢႆးၵႃႇလၼၼ်ႉ ပဵၼ်လုၵ်ႈၸၢႆး။ ပေႃးပုတ်ႉထၶမ်းၽြႃးပဵၼ်ၸဝ်ႈမႃးၼႆႉ တႃႇတေမႃးလုမ်းလႃးၼႆႉ ၶႅၼ်းယၢပ်ႇဢႃႈ၊ တႃႇတေမႃးဝႆႈမႃးသႃၼႆႉ ၶႅၼ်းႁၢႆႉဢႃႈ။ ၽြႃးပဵၼ်ၸဝ်ႈ ၵႆႉမႃးႁိူၼ်းၶဝ်သေႇသေႇ၊ ၸဝ်ႈရႁၢၼ်းတႃႇၶဝ် ၵႆႉမႃး ၶၢမ်ႇသွမ်း ၸဝ်ႈဢၼထပိၼ်ႇတိၵသထေးၼႆႉ လႆႈလူႇၶဝ်ႈသွမ်းၽၵ်းသွမ်းသေႇသေႇ။ ၵွပ်ႈပိူဝ်ႈၼၼ် မၼ်းႁၼ်ထိုင်ဝႃႈ လူဝ်ႇ ဢၼ်ႁဝ်းၼႆႉ ပဵၼ်ၶိူဝ်းဢရိယႃႇ ၶိူဝ်းယုမ်ႇယမ်ၼႂ်းရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးလႄႈ ဢမ်ႇႁိူင်ႇၵိူင်းၵႂႃႇတၢင်းလႂ်ယဝ်ႉၼႆ။ သမ်ႉမီးလုၵ်ႈၸၢႆးႁဝ်း ပဵၼ်ၸိူင်ႉၼႆၼႆႉ မၼ်းလီပဵၼ်ၼႆ တေႁဵတ်းႁိုဝ် ၵူၼ်းမဵဝ်းၼႆႉၼႆႉ တေႁဵတ်းၸိူင်ႉလႂ် တေဢဝ်ၸႂ်မၼ်းလႆႈၼႆ မၼ်းၵေႃႈဝူၼ်ႉ။ မၼ်းသမ်ႉၶီႈဢႅဝ်ႇၶီႈလႄႇ သမ်ႉၵႂႃႇႁဵတ်းၵေႃႉဢမ်ႇလီ ႁဵတ်းၵေႃႉၵူၼ်းဢမ်ႇလီၼၼ်ႉၼႃႇ။ ၸိူၵ်ႈဢႅဝ်ႇၸိူၵ်ႈလႄႇ ၸိူၵ်ႈၵိၼ်လဝ်ႈ ၸိူဝ်းၼႆႉၼၼ်ႉၼႃႇ၊ ၸိူၵ်ႈဢႅဝ်ႇၵၢင်ၶမ်ႈၵၢင်ၶိုၼ်း၊ ၵမ်းပေႃးယဝ်ႉၵႂႃႇယွၼ်းငိုၼ်းမႄႈ၊ ၵမ်းပေႃးယဝ်ႉၵႂႃႇယွၼ်းငိုၼ်းပီႈၼၢင်းၼႆ။ ဢဝ်ၵေႃႈပၼ်မၼ်းတိၵ်းတိၵ်း၊ မၢင်ပွၵ်ႈၵေႃႈ ယွၼ်းၵေႃႈပၼ်၊ မၢင်ပွၵ်ႈၵေႃႈလၵ်ႉပၼ်ဝႃႈ။ မၼ်းၵႆႉမီးလူး တၵႃႇႁဝ်းၶဝ် ပေႃးမီးလုၵ်ႈၼမ်ၼႃႇ။ မၢင်ၵေႃႉၵေႃႈႁၵ်ႉၽဵင်ႇ မၢင်ပွၵ်ႈၵေႃႈဢမ်ႇႁၵ်ႉၽဵင်ႇၼၼ်ႉၼႃႇ။ ပေႃးယွၼ်းယွၼ်းၵေႃႈ ဢီးလူမႃးၵေႃႈ သမ်ႉတိုၼ်းလႃႇ တိုၼ်းပွင်ႉၵေႃႈ သမ်ႉတိုၼ်းလၵ်ႉပၼ်ၵေႃႈမီးလူး။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇဢႃႈၼႆႉ မႄႈဢၼထပိၼ်ႇတိၵသထေး မႄႈၶဝ်ၼၼ်ႉ မၼ်းၵေႃႈယၢမ်ႈႁၢမ်ႈယူႇသေႇသေႇ ယႃႇပေပၼ်ၶဝ် ပၼ်ၵိုဝ်းၵေႃႈသဵင်ႈလႄႈ မၼ်းဢမ်ႇၸႂ်ႈပဵၼ်ၽွၼ်းလီသင်။ ပေႃးဝႃႈၸိူင်ႉၼၼ်မႃးတႄႉ မၼ်းဢမ်ႇႁတ်းပၼ်ၼၼ်ႉၼႃႇ လၵ်ႉပၼ်ဢဝ်ဢႃႈ။ ၵေႃႈၼႆ မၼ်းၵေႃႈႁူႉ မၼ်းပဵၼ်ၼႆ မႄႈၶဝ်ၼႆႉ ပီႈၶဝ်ၼႆႉ ၵုမ်ႇဝႃႈႁဵတ်းၸိူင်ႉၼႆတိၵ်းတိၵ်းၼႆ သဵၼ်ႈတၢင်းမၼ်းၼႆႉ ႁဝ်းၼႆႉတေဢွၼ်ၵၼ်ၶိုၼ်ႈတၢင်းၼိူဝ်။ ႁဝ်းသမ်ႉပဵၼ်ၵူၼ်းယုမ်ႇယမ်ၵိူဝ်းလီ ပုတ်ႉထၽြႃးပဵၼ်ၸဝ်ႈ ရတၼႃႇၵႅဝ်ႈမျၢတ်ႈသၢမ်ပိူင်ၼႆႉ လုၵ်ႈၸၢႆးႁဝ်းၵေႃႉလဵဝ်ၵူၺ်းၼႆႉ သမ်ႉႁဵတ်းၸိူင်ႉၼႆတႄႉ တၢင်းၵႂႃႇမၼ်းတႄႉ မၼ်းတေၵႂႃႇတၢင်းတႂ်ႈယဝ်ႉၼႆ မၼ်းတေဢမ်ႇပိၵ်ႉလႄႈ ဢပႄႇသီႇၽုမ်ႇမိ ၵမ်းလိုၼ်းသုတ်းမႃးၼႆႉ မၼ်းတေ ၵႂႃႇတူၵ်းဢပႄႇသီႇၽုမ်ႇမိယဝ်ႉၼႆ ပေႃးဢမ်ႇၶိုင်ပွင်ၵၼ် ယၢင်ႇၼင်ႇၸိူဝ်ႉၼင်ႇလွင်ႈတႄႉ မၼ်းတေတူၵ်းသုမ်းယဝ်ႉၼႆ။ ဢၼထပိၼ်ႇတိၵသထေးၼႆႉၵေႃႈ ဝူၼ်ႉၸိူင်ႉႁိုဝ်ၼႆ ၵူၼ်းမဵဝ်းဢၼ်ၸိူၵ်ႈငိုၼ်းၼႆႉ သမ်ႉလူဝ်ႇဢဝ်ငိုၼ်းယွၵ်ႇၶဝ်ဢႃႈ။ ၵေႃႈၼႆၵေႃႈ မၼ်းသမ်ႉၵႂႃႇသင်ႇမႄႈမၼ်းဝႆႉ သင်ႇပီႈၼၢင်းမၼ်းဝႆႉဝႃႈ ပေႃးဝႃႈမၼ်းမႃးယွၼ်းၼႆ သူယႃႇပေပၼ်ဝႃႈ ယႃႇပေပၼ်မၼ်းဝႃႈ ပေႃးပၼ်ၼႆဢမ်ႇလႆႈၼႆ ၵဝ်ပဵၼ်ၸဝ်ႈၼႃႈႁိူၼ်းၼႆႉ ၵဝ်သင်ႇလႆႈဢႃႈၼႆ ၵဝ်ဢမ်ႇပၼ်ၶႂၢင်ႉတႃႇတေပၼ် ယႃႇပေပၼ်မၼ်းၼႆဝႃႈ။ ၶဝ်ၵေႃႈဢမ်ႇႁတ်းပၼ်တႄႉဝႃႈၵမ်းၼႆႉ ၵွပ်ႈပိူဝ်ႈဢၼထပိၼ်ႇတိၵသထေးဝႃႈၸိူင်ႉၼၼ်ယဝ်ႉလႄႈ မၼ်းၵႂႃႇယွၼ်းပီႈၼၢင်းၵေႃႈ ပီႈၼၢင်းမၼ်းဢမ်ႇပၼ်ဝႃႈ၊ ယွၼ်းမႄႈၵေႃႈ မႄႈဢမ်ႇပၼ်ဝႃႈ။ ၵေႃႈၼႆ မၼ်းၵႂႃႇၼွၼ်းယူႇၶွတ်ႇၶူၺ်ႇဝႆႉ ၼၢင်းငွၵ်းၵွၵ်းငွၵ်းၼၼ်ႉၼႃႇၼေႃႈ။ ၵူၼ်းႁဝ်းမၼ်းၵႆႉမီးလူး ႁၼ်ႁဝ်းမီးလုၵ်ႈမီးလၢင်းၼၼ်ႉ ပေႃးႁဝ်းဢမ်ႇပၼ်ငိုၼ်းၶဝ်ၼႆ ၶဝ်ၸႂ်လမ်ႁဝ်းၼၼ်ႉၼႃႇ။ ဢၼထပိၼ်ႇတိၵသထေးၼၼ်ႉ မၼ်းၵေႃႈသမ်ႉမီးၽႅၼ်ၵၢၼ်ဝႆႉၼၼ်ႉၼႃႇ။ ၸၢႆးၵႃႇလဝႃႈ ႁဵတ်းသင်မၼ်းၼင်ႈႁၢဝ်ဝႆႉၸိူင်ႉၼႆၼႆဝႃႈ၊ ငိုၼ်းဢမ်ႇမီးလူးၼႆဝႃႈ။ ၸၢင်ႈဢႅဝ်ႇတီႈလႂ်ၼႆဝႃႈ၊ တိုၼ်းဝႃႈ တိုၼ်းၸႂ်လမ်မၼ်း။ မိူဝ်ႈၸင်ႇၶႂ်ႈလႆႈႁႃႉငိုၼ်းၼႆ ၵဝ်တေပၼ်မိူဝ်းၼႆဝႃႈ၊ ၵဝ်တေပၼ်မိူဝ်း 1000 ဢႃႈၼႆဝႃႈ။ ၵေႃႈၼႆ ၼႃႈမၼ်းယုမ်ႉမႃး ၵေႃႈၼႆ ပေႃးဝႃႈတေပၼ် 1000 ၼႆ ၵူၺ်းၵႃႈ တေလႆႈမီးၶေႃႈလႅၵ်ႈပဵၼ်ႇ။ ပေႃးၵဝ်ပၼ်ငိုၼ်းမိူဝ်း 1000 ၼႆ မိူဝ်းတေလႆႈၵႂႃႇၼွၼ်းဝတ်ႉဝႃႈ၊ တေလႆႈဢဝ်သိၼ်ဝႃႈ၊ တေလႆႈထွမ်ႇတြႃးမႃးၼႆဝႃႈ၊ မိူဝ်းၸင်ႇတေၽွမ်ႉ။ လႆႈယူႇ လႆႈယူႇ ဢမ်ႇပဵၼ်သင်ၼႆဝႃႈ။ ပေႃးပဵၼ်ၼၼ် ပေႃးမၼ်းလႆႈ ပေႃးမၼ်းပၼ်ၵတိၸိူင်ႉၼၼ်ၼႆၵေႃႈ မၼ်းၵေႃႈမိူဝ်းၼွၼ်းဝတ်ႉဢႃႈ၊ မိူဝ်းဢဝ်သိၼ်တႄႉ။ မိူဝ်းၼွၼ်းၼႆႉ မၼ်းၵေႃႈထွမ်ႇသင်၊ တြႃးပဵၼ်သင်ၵေႃႈဢမ်ႇႁူႉ။ မိူဝ်းၼွၼ်းယူႇၸွၵ်းၸေႇၵေႃႈ ပေႃးထိုင်မိူင်းလႅင်းမႃးၵေႃႈ လူဝ်ႇၼႅတ်ႈပွၵ်ႈဢဝ်ၼႃႇ။ ပေႃးထိုင်မိူင်းလႅင်းမႃးၵေႃႈ ၼႅတ်ႈပွၵ်ႈၵေႃႈ ပေႃႈမၼ်းၵေႃႈသမ်ႉဝႃႈ မၼ်းၵႂႃႇဢဝ်သိၼ်မႃးၼႆ ၵူဝ်မၼ်းယၢၵ်ႇၶဝ်ႈၼႆဝႃႈ။ ၵၢၼ်ႁဵတ်းၶဝ်ႈလႅဝ်ပၼ်မၼ်းဝႆႉလႄႈ မႃးလႄႈ မႃးၵိၼ်ၶဝ်ႈၼႆ လုၵ်ႈၸၢႆး။ ၼွၼ်းဝတ်ႉမႃးတင်းၶိုၼ်း ဢဝ်လုၵ်ႈၵူဝ်ယၢၵ်ႇၶဝ်ႈ။ ၼႆငိုၼ်း ဢဝ်ငိုၼ်းမႃးၼႆဝႃႈ။ ယွၼ်းငိုၼ်းဢွၼ်တၢင်းဝႃႈ ၶဝ်ႈၼႆႉဢမ်ႇၵိၼ်ဝႃႈ။ ပေႃႈၵေႃႈၸူၵ်းပၼ်မၼ်းဝႃႈ 1000 ၼၼ်ႉ။ 1000 ၵူႈပွၵ်ႈၼႆႉ မၼ်းမိူၼ်မိူဝ်ႈလဵဝ်ၼႃႇ၊ ဢၢၼ်ႇႁူဝ်လၢၼ်ႉမၼ်းမိူဝ်ႈလဵဝ်။ 1000 ၵူႈပွၵ်ႈၼႆႉ မၼ်းမီးၵႃႈမီးၶၼ်ၼႃႇ။ ဢၢၼ်ႇႁူဝ်လၢၼ်ႉမၼ်းၼႃႇ 1000 ၵူႈပွၵ်ႈၼႆႉ ဢႅဝ်ႇလႆႈပဵၼ်လိူၼ်ဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ ပေႃးမၼ်းမီးငိုၼ်းယဝ်ႉၼႆၵေႃႈ မၼ်းၵေႃႈဢႅဝ်ႇၸွမ်းတႆးၵေႃႉမၼ်း။ ဢႅဝ်ႇတေႃႇထိုင်ငိုၼ်းပေႃးသဵင်ႈဢႃႈ ၵမ်းၼႆႉ။ ပေႃးငိုၼ်းသဵင်ႈယဝ်ႉ သမ်ႉမႃးၼင်ႈငဝ်ၵွၵ်းငွၵ်းၼႃႇ။ မီးငိုၼ်းယဝ်ႉလူး တႆးၵေႃႉၵေႃႈမီးယဝ်ႉၼႃႇ။ ပေႃးပဵၼ်ၼၼ်ၼႆၵေႃႈ ပွၵ်ႈမႃး မႃးၼင်ႈငဝ် မၼ်းၵေႃႈဢမ်ႇႁတ်းယွၼ်းၼင်ႇၵဝ်ႇ။ ပေႃႈမၼ်းသမ်ႉႁူႉလၢႆးမၼ်းၼေႃႈ။ ၵူၼ်းမဵဝ်းၼႆႉၼႆႉ မၼ်းတေဢဝ်ငိုၼ်းယွၵ်ႇၶဝ်ၼႆႉ။ မႂ်းဢမ်ႇၶႂ်ႈလႆႈငိုၼ်းထႅင်ႈႁႃႉ ၼႆဝႃႈ။ ၶႂ်ႈလႆႈၵႃႈၼႆ မၼ်းယၢမ်ႈလႆႈယဝ်ႉၼႃႇ ႁဵင်ၼၼ်ႉ။ ၵူၺ်းၵႃႈ ၵမ်းၼႆႉ ပေႃးမႂ်းဢဝ်ငိုၼ်းၵႂႃႇမႃးၼၼ်ႉ မႂ်းတေလႆႈထၢမ်ၵႃႇထႃႇ တီႈၽြႃးပဵၼ်ၸဝ်ႈႁဝ်းႁေႃးၼၼ်ႉၼႃႇ ဢဝ်မႃးမွၵ်ႇၼႄၵဝ်ၼႆဝႃႈ။ ႁဵၼ်းဢဝ်ၵႃႇထႃႇဝႃႈ။ ပေႃးပဵၼ်ၼၼ်ၼႆ ၵဝ်ၸင်ႇတေပၼ်ဝႃႈ။ ပေႃးမႂ်းၵႂႃႇလွၵ်ႇလွၵ်ႇလၢႆလၢႆလႄႈ ဢမ်ႇႁူႉသင် ဢမ်ႇမီးၵႃႇထႃႇသင်မႃးတႄႉ ဢမ်ႇပၼ်ဝႃႈ ၸင်ႇတေၽွမ်ႉၼႆ။ ၽွမ်ႉဢေႃႈၶႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈၵႂႃႇ။ ဢၼ်ၼႆႉ ပေႃးမၼ်းၵႂႃႇယဝ်ႉၼႆၵေႃႈ မၼ်းၵႂႃႇယွၼ်းၵႃႇထႃႇတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ သမ်ႉႁူႉလွင်ႈဢၵျွင်းၶဝ်ၼင်ႇၵဝ်ႇ လွင်ႈပေႃႈလုၵ်ႈၼႆႉ။ ၵွပ်ႈပိူဝ်ႈမၼ်းၶႂ်ႈလုၵ်ႈမၼ်းပဵၼ်လီၼႆလႄႈ ၽြႃးပဵၼ်ၸဝ်ႈၵေႃႈ ပၼ်ၵႃႇထႃႇမၼ်းဝႃႈ။ ၽြႃးပဵၼ်ၸဝ်ႈ သမ်ႉဢထိထၢၼ်ႇၼင်ႇၵဝ်ႇဝႃႈ ၸၢႆးၵႃႇလၼႆႉ သင်ဝႃႈမၼ်းလႆႈၵႃႇထႃႇဢၼ်ၼိုင်ႈၵႂႃႇၼႆၼႆႉ ၶိုဝ်းမၼ်းလိုမ်းဝႃႈ။ ပေႃးလႆႈႁူဝ်လိုမ်းႁၢင် လႆႈႁၢင်လိုမ်းႁူဝ်ဝႃႈ။ ပေႃးဝႃႈမၼ်းသွၼ်ၵႂႃႇယဝ်ႉၼႆ မၼ်းပႃးၸႂ်ထွမ်ႇ ပႃးၸႂ်ႁဵၼ်းဢဝ်တႄႉတႄႉၼၼ်ႉၼႃႇ။ ပေႃးဝႃႈမၼ်းလႆႈႁဵၼ်းၵႂႃႇယဝ်ႉ ပေႃးမၼ်းပွၵ်ႈၵႂႃႇၶိုၼ်း မၼ်းသမ်ႉၵႂႃႇဢၢၼ်ႇၶိုၼ်း သမ်ႉလိုမ်းဝႃႈ ၵမ်းၼႆႉ ပေႃးလႆႈႁူဝ်လိုမ်းႁၢင် လႆႈႁၢင်လိုမ်းႁူဝ်ဝႃႈ။ ပဵၼ်ၸိူင်ႉၼၼ်ဝႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၸိုင် မၼ်းႁဵတ်းၸိူင်ႉၼၼ်ၵေႃႈ လိုမ်းတိၵ်းတိၵ်းဝႃႈ၊ မၼ်းၵေႃႈတင်ႈၸႂ်တင်ႈၶေႃးလႄႈ ဢၢၼ်ႇတႄႉတႄႉဝႃႈ ၵမ်းၼႆႉ ၵႃႇထႃႇဢၼ်တီႈၽြႃးပဵၼ်ၸဝ်ႈႁဝ်းပၼ်။ ၵမ်းၼႆႉ ဢၢၼ်ႇၵႂႃႇဢၢၼ်ႇမႃး ဢၢၼ်ႇၵႂႃႇဢၢၼ်ႇမႃးၼႆႉ ဢဝ်မၼ်းတူၵ်းပဵၼ်သေႃးတႃႇပၼ်ႇလႆႈဝႃႈ။ ၵႃႇထႃႇၼႆႉ မၼ်းၶဝ်ႈဢူၵ်းၶဝ်ႈၸႂ်မႃးယဝ်ႉလႄႈ တြႃးၽြႃးပဵၼ်ၸဝ်ႈၼႆႉ ၶဝ်ႈဢူၵ်းၶဝ်ႈၸႂ်မႃးလႄႈ တူၵ်းပဵၼ်သေႃးတႃႇပၼ်ႇ။ ၵေႃႈၼႆ ပေႃးတူၵ်းပဵၼ်သေႃးတႃႇပၼ်ႇပႅတ်ႈယဝ်ႉၼႆ မိူဝ်ႈၵူႈပွၵ်ႈပွၵ်ႈတႄႉ မၼ်းၼႅတ်ႈပွၵ်ႈမႃးဝႆးဝႆး၊ မၼ်းတိုၵ်ႉပႂ်ႉၽြႃး ပႂ်ႉသင်ဢႃႈ၊ မၼ်းလူဝ်ႇလႆႈငိုၼ်းၵူၺ်းလူး။ ၵေႃႈၼႆ မၼ်းပဵၼ်ၸိူင်ႉၼၼ်ဝႃႈ။ ၽြႃးပဵၼ်ၸဝ်ႈၶဝ်မႃး ၸဝ်ႈရႁၢၼ်းၶဝ်မႃးၼႆၵေႃႈ မၼ်းၵေႃႈပႆမႃးလွႆးလွႆး ၵူမ်ႈၼႃႈမႃး မိူၼ်ၵူႈပွၵ်ႈဢႃႈ။ ပေႃႈမၼ်းၼႆႉ တူၺ်းမၼ်းၼႆႉ မိူဝ်ႈၼႆႉ လုၵ်ႈၵဝ်ၼႆႉ ပႅၵ်ႇပိူင်ႈဝႆႉ မိူၼ်ၵူႈပွၵ်ႈ။ ပေႃးၵူႈပွၵ်ႈၼႆႉ ပေႃးႁၼ်ၼႃႈပေႃႈ ပေႃးယွၼ်းငိုၼ်းၼၼ်ႉၼႃႇ။ ပေႃးပဵၼ်ၼၼ်မႃးယဝ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ မႃးၼင်ႈ ယဝ်ႉၵေႃႈ မႃးၵၢပ်ႈ ၶဝ်ႈႁုင်လႅဝ်လႄႈ ပိူၼ်ႈႁွင်ႉဝႃႈ ၶဝ်ႈယႃႈၵူးၼၼ်ႉၼႃႇ၊ ၶဝ်ႈယႃႈၵူးၼၼ်ႉၼႃႇ၊ ၶဝ်ႈယႃႈၵူး မိူၼ်မိူင်းႁဝ်းႁဵတ်းတႄႉ ဢမ်ႇၸႂ်ႈ။ ဢဝ်ၶဝ်ႈၼဵဝ်ၵွၼ်ႈၼႆလႄႈ ၼိုင်ႈသႂ်ႇၼမ်ႉဢွႆႈ မိူၼ်ၼင်ႇပဵၼ်ၵွၼ်ႈပဵၼ်ၵမ် ဢမ်ႇၸႂ်ႈ။ ပိူၼ်ႈႁွင်ႉၶဝ်ႈယႃႈၶူးၼႆႉၼႃႇ၊ ၶဝ်ႈယႃႈၶူးၼႆႉ ပိူၼ်ႈႁွင်ႉဝႃႈ ၶဝ်ႈတူမ်ႈၸွမ်းၼမ်ႉၼူမ်းဝူဝ်းဢႃႈ၊ ၶဝ်ႈယႃႈၶူးၼၼ်ႉ တူမ်ႈ ပိူၼ်ႈႁွင်ႉၶဝ်ႈလႅဝ် ၼမ်ႉၼူမ်းၼၼ်ႉ ဢဝ်ၵႃႈပၼ်ပုတ်ႉထၶမ်းၽြႃးပဵၼ်ၸဝ်ႈသုင်း၊ ၸဝ်ႈရႁၢၼ်းၶဝ်ၵေႃႈသုင်း။ ၵမ်းၼႆႉ ၸၢႆးၵႃႇလၼၼ်ႉၵေႃႈ သမ်ႉၵိၼ်ၼင်ႇၵဝ်ႇ။ မၼ်းၵေႃႈဢမ်ႇထၢမ်ဢႃႈ၊ မၼ်းၵေႃႈတဵတ်ႈတဵတ်ႈယဵၼ်ယဵၼ်ၼႆ ၵိၼ်ၵႂႃႇလွႆးလွႆး။ ပေႃႈၵေႃႈသမ်ႉမႆႈၸႂ်ဝႃႈ မၼ်းၸင်ႇတေဢဝ်ငိုၼ်းႁဵင်ၼႆႉ မႃးဝၢင်းဝႆႉသွင်ႇၼႃႈမၼ်းဝႃႈ ၵမ်းၼၼ်ႉ။ မၼ်းဢၢႆဝႃႈ ၵမ်းၼႆႉ မၼ်းဢမ်ႇၽတ်းဢဝ်ဝႃႈ ဢမ်ႇဢဝ် ပေႃႈဢမ်ႇဢဝ်ၼႆဝႃႈ။ ဢဝ်မိုဝ်းမၼ်းပၢၵ်ႈပႅတ်ႈလႄႈဝႃႈ လုၵ်ႈၸၢႆးၵဝ်ၼႆႉ မိူဝ်ႈၼႆႉၼႆႉ ပႅၵ်ႇပိူင်ႈၼႆၼႆႉ။ ၽြႃးပဵၼ်ၸဝ်ႈသမ်ႉလႆႈႁၼ်ဝႃႈ လႆႈယိၼ်းၸွမ်းဝႃႈ မၼ်းပဵၼ်သင်ဢၼ်ၼၼ်ႉ သူသွင်ၵေႃႉပေႃႈလုၵ်ႈၼၼ်ႉၼႆဝႃႈ။ ပေႃႈမၼ်းၵေႃႈသမ်ႉလၢတ်ႈၼႄသဵင်ႈသဵင်ႈဝႃႈ ၵူႈပွၵ်ႈ မိူဝ်ႈဝၼ်းပူၼ်ႉမႃးတႄႉ ၵွပ်ႈပိူဝ်ႈမၼ်းၶီႈဢဝ်ၶီႈလႄႇၼႃႇၼႆလႄႈ ၶႃႈၵေႃႈသမ်ႉၶိုၼ်းၸၢင်ႈမၼ်းၼႆ 1000။ ပွၵ်ႈၵမ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၶႃႈတေၸၢင်ႈ 1000။ ၵွပ်ႈပိူဝ်ႈၼၼ်လႄႈ မၼ်းသမ်ႉဢမ်ႇဢဝ် မၼ်းပိူင်ႈၼႃႇ ၼႆဝႃႈ။ ၵူႈပွၵ်ႈၼႆႉ မၼ်းတေၵႂႃႇလႆႈ ၼႆဝႃႈ။ မၼ်းတေၵႂႃႇဢဝ်ယဝ်ႉ လုၵ်ႈၸၢႆးမႂ်းၼၼ်ႉ ၼႆဝႃႈ။ ဢုတ်ႉၸႃႇတီႈမၼ်းလႆႈၼႆႉ မႅတ်ႈလွၼ်ႉတွၼ်းၵႄးလိူဝ်သေ ဢၼ်မႂ်းပၼ်ၼၼ်ႉ 1000 ၵွၼ်ႇ ၼႆဝႃႈ။ မႅတ်ႈလွၼ်ႉတွၼ်းၵႄးသိုဝ်ႈၼႆႉ ၶိုဝ်းပဵၼ်ၶုၼ် မၼ်းပဵၼ်ၸီးၸဵမ် ဢၼ်တီႈမႅတ်ႈလွၼ်ႉတွၼ်းၵႄးလိူဝ် ၶုၼ်ၸၵ်ႉၵဝတိၶဝ်ဢႃႈ။ မႅတ်ႈလွၼ်ႉတွၼ်းၵႄးလိူဝ် ဢၼ်ပဵၼ်ၶုၼ်ၽီယူႇၼႂ်းမိူင်းၽီဝႃႈ။ မႅတ်ႈလွၼ်ႉတွၼ်းၵႄးလိူဝ် ၶုၼ်သၢင်ယူႇၼႂ်းမိူင်းသၢင်ဝႃႈ။ ဢၼ်လႆႈရတၼႃႇၵႅဝ်ႈမျၢတ်ႈသၢမ်ပိူင်ၼႆႉ ဢၼ်ပဵၼ်သေႃးတႃႇပၼ်ႇၼႆႉ ၵွပ်ႈပိူဝ်ႈၼၼ်လႄႈ ၶွင်ငိုၼ်း 1000 တႄႉ မၼ်းတေၵႂႃႇဢဝ်ၼႆဝႃႈ။ မၼ်းလႆႈဢၼ်ၶႅမ်ႉလိူဝ်ၼၼ်ႉ မျၢတ်ႈလိူဝ်ၼၼ်ႉလူးၼႆ မၼ်းတေၵႂႃႇဢဝ်ယၢင်ႇ 1000 ၼၼ်ႉ။ မၼ်းလႆႈဢဝ် ၼႆဝႃႈ။ ပေႃႈၵေႃႈၸူမ်းၼႃႇဝႃႈ။ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးၵႃႇထႃႇ ၼႂ်းထမ်ႇမပတၼၼ်ႉ ပထႃႇပယႃႇ ဢေႇၵရၸေႇၼ သၵသႃႇၵမၼေႇၼဝႃႇ သပ်ႉပလေႃးၵႃႇတိပၸ်ႉၸေႇၼ သေႃးတႃႇပတ်ႉတိၽလင် ဝရင်။ ဢၼ်ၼႆႉ ၵႃႇထႃႇၼႆႉ ယွၼ်ႉပိူဝ်ႈ ၸၢႆးၵႃႇလ ပဵၼ်ဢၵျွင်းမၼ်းၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးၵပ်းၵၢႆႇလူၺ်ႈလွင်ႈ သေႃးတႃႇပၼ်ႇၼၼ်ႉ။ သေႃးတႃႇပတ်ႉတိၽလင် သေႃးတႃႇပတ်ႉတိၽလၼႆႉ ဝရင် မျၢတ်ႈတွၼ်းဝႃႈ။ ပထႃႇပယႃႇ ဢေႇၵရၸေႇၼ သေလႆႈႁဵတ်းၶုၼ်ၼိူဝ်ပိုၼ်ႉၽႅၼ်ႇလိၼ်တင်းသဵင်ႈဝႃႈ။ သၵသၵမၼေႇၼ သေဢၼ်လႆႈၵႂႃႇမိူင်းၽီမိူင်းသၢင်ၵွၼ်ႇဝႃႈ။ သပ်ႉပလေႃးၵႃႇတိပတ်ႉၸေႇၼ သေဢၼ်လႆႈဢုပ်ႉပိူင်ႇ ၼႂ်းၵွၼ်ႈလေႃးၵၼႆႉၵွၼ်ႇ တင်းသဵင်ႈယဝ်ႉဝႃႈ။ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈၼႆႉ သင်ဝႃႈ ၶိုဝ်းပဵၼ်ၶုၼ်ၸၵ်ႉၵဝတ်ႉတိရႃႇၸႃႇလႄႈသင် ၵႂႃႇပဵၼ်ၶုၼ်ၽီၶုၼ်သၢင်ၼႆၵေႃႈ ယင်းဢမ်ႇၶိုတ်းဢၼ်တေပဵၼ်သေႃးတႃႇပၼ်ႇၼႆဝႃႈ။ ၵွပ်ႈပိူဝ်ႈဢၼ်ၼႆႉပဵၼ်ဢၵျွင်းမၼ်းၼႆလႄႈ ႁဝ်းၵေႃႈၸင်ႇတေလႆႈဢဝ်လွင်ႈတၢင်းႁူဝ်ၶေႃႈတြႃး ႁဝ်းဝႃႈႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ႁဝ်းၵေႃႈပဵၼ်ၵူၼ်းမဵဝ်းၼၼ်ႉၼၼ်ႉလႃႈ။ ႁဝ်းႁဵတ်းၵေႃႉၵူၼ်းလီ ႁဝ်းၵေႃႈပဵၼ်ၵူၼ်းလီ၊ ႁဝ်းႁဵတ်းၵေႃႉၵူၼ်းမိူၵ်ႈ ႁဝ်းတေပဵၼ်ၵူၼ်းမိူၵ်ႈၼၼ်ႉလႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝႃႈ ပေႃးလႆႈရတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး ႁဝ်းပေႃးပိၵ်ႉဢပႄႇသီႇၽုမ်ႇမိလႆႈ ဢၼ်ၼႆႉမၼ်းမျၢတ်ႈလိူဝ်သေႁဝ်းပဵၼ်ၶုၼ်ဝႃႈ တူဝ်ၵႃႈပဵၼ်ၸဝ်ႈလၢတ်ႈၼႆႉ။ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ မၼ်းတေမီးယၢင်ႇထၢင်ႇလႃႇ၊ ၵေႃႉလႂ်ၵေႃႈၶႂ်ႈပဵၼ်ၶုၼ် ၵေႃႉလႂ်ၶႂ်ႈပဵၼ်သထေးလူး၊ သမ်ႉမႃးမျၢတ်ႈလိူဝ်ၼၼ်ႉထၢင်ႇဝႃႈၼႆ ပေႃးပဵၼ်သေႃးတႃႇပၼ်ႇၼႆႉ မျၢတ်ႈလိူဝ်သေဢုပ်ႉၼႂ်းၵုၼ်လိၼ်ႁူၺ်ႇၼႆႉၵွၼ်ႇဝႃႈ၊ ၼႂ်းၵုၼ်လူၵ်ႈတင်းမူတ်းတင်းသဵင်ႈ ႁဝ်းပဵၼ်ၸဝ်ႈပဵၼ်ၶုၼ်ၵေႃႈ ယင်းပႆႇမျၢတ်ႈလိူဝ်ဢၼ်ႁဝ်းပဵၼ်သေႃးတႃႇပၼ်ႇ။ ၵႃႈလိူဝ်သေၼၼ်ႉၼႆ ၼႂ်းမိူင်းၽီၼၼ်ႉ ႁႂ်ႈႁဝ်းပဵၼ်ၶုၼ်သဵင်ႈသဵင်ႈၵေႃႈ ယင်းပႆႇမျၢတ်ႈလိူဝ်သေဢၼ်ပဵၼ်သေႃးတႃႇပၼ်ႇ။ ၼႂ်းမိူင်းသၢင်တင်းမူတ်းတင်းသဵင်ႈၼၼ်ႉ ႁႂ်ႈႁဝ်းပဵၼ်ၶုၼ်ၼႆၵေႃႈ ယင်းပႆႇမျၢတ်ႈလိူဝ်ဢၼ်ႁဝ်းလႆႈပဵၼ်သေႃးတႃႇပၼ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ တေလႆႈဝႃႈမၼ်းပဵၼ်ၵၢၼ်မျၢတ်ႈ။ မၼ်းဢမ်ႇၸႂ်ႈပဵၼ်ၵၢၼ်လီ ဢမ်ႇၸႂ်ႈၼၼ်ၵႃႈ၊ မၼ်းပဵၼ်ၵၢၼ်လီၼၼ်ႉၼႃႇ ပုၼ်ႈတႃႇတူဝ်ႁဝ်းႁႃး ၵူႈၵေႃႉၵူႈၵူၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် လၢႆးၵျၢင်ႉတိုဝ်းၵမ်ၵၼ်ၼၼ်ႉ မၼ်းပဵၼ်သဵၼ်ႈတၢင်းဢၼ်ၼႆႉ သဵၼ်ႈတၢင်းတႃႇတေလႆႈမၵ်ႉလႆႈၽူဝ်ႇ သဵၼ်ႈတၢင်းတႃႇတေပိၵ်ႉဢပႄႇသီႇၽုမ်ႇမိ သဵၼ်ႈတၢင်းတႃႇတေလႆႈၵုသူဝ်ႇမႂ်ႇ တီႈဢၼ်ႁဝ်းယင်းပႆႇယၢမ်ႈလႆႈ။ ၵွပ်ႈပိူဝ်ႈသင်ၼႆ မၼ်းမျၢတ်ႈ ပေႃးတၢၼ်ႇၼၼ်ႉ ၽြႃးပဵၼ်ၸဝ်ႈႁဝ်း ပေႃးတႅၵ်ႈၼိူင်းမိူၼ်ၼင်ႇၼၼ်ၼၼ်ႉ ပေႃးဝႃႈမၼ်းပဵၼ်သေႃးတႃႇပၼ်ႇၵႂႃႇယဝ်ႉၼႆ မၼ်းတေတတ်းပႅတ်ႈဢၵုသူဝ်ႇ ၵၢမ်ႇဢၼ်ဢမ်ႇလီတင်းသဵင်ႈ။ ၵၢမ်ႇဢၼ်ႁဝ်းလႆႈႁဵတ်းသင်ဝႆႉၵေႃႈယဝ်ႉဢႃႈ ႁဝ်းလႆႈႁပ်ႉလႆႈၶၢမ်ႇၵေႃႈ ၼႂ်းၽဝၸၢတ်ႈၼႆႉ သင်ဝႃႈသုတ်းသဵင်ႈၼႂ်းဢသၢၵ်ႈသၢႆၸႂ်ၵႂႃႇ ၼႂ်းၸၢတ်ႈၼႆႉယဝ်ႉၵေႃႈ ၸၢတ်ႈတီႈၼႃႈ ၸၢတ်ႈတီႈမႃးၼၼ်ႉၼႃႇ ၵၢမ်ႇၶၢဝ်ၵၢမ်ႇသႂ် ႁဝ်းတေလႆႈႁပ်ႉ။ ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉ ႁဝ်းတေဢမ်ႇတူၵ်းမႃးၶိုၼ်းယဝ်ႉ။ ၵွပ်ႈပိူဝ်ႈမၼ်းမျၢတ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပဵၼ်ၶုၼ်ၸၵ်ႉၵဝတ်ႉတိၵေႃႈယဝ်ႉ ပဵၼ်ၶုၼ်ၼႂ်းၵုၼ်လူၵ်ႈႁူၺ်ႇၼႆႉၵေႃႈယဝ်ႉဢႃႈ ပေႃးမၼ်းတၢႆယဝ်ႉၼႆၵေႃႈ မၼ်းသမ်ႉတေလႆႈမႃးႁပ်ႉဢၵုသူဝ်ႇမၼ်းၼင်ႇၵဝ်ႇ။ ၵၢမ်ႇမၼ်းပႆႇသဵင်ႈ ဢၵုသူဝ်ႇၵၢမ်ႇယင်းတိုၵ်ႉမီးယူႇလူး။ သင်ဝႃႈၵႂႃႇပဵၼ်ၶုၼ်ၽီ ယူႇၼႂ်းမိူင်းၽီ ပေႃးဢမ်ႇပႆႇပဵၼ်ဢရိယႃႇတိူဝ်ႉၼႆၵေႃႈ ပေႃးဝႃႈဢသၢၵ်ႈၶဝ်သုတ်းၼႆၵေႃႈ လူင်းမႃးၶိုၼ်းၼင်ႇၵဝ်ႇ။ ပဵၼ်ၽီၼၼ်ႉၵေႃႈ ပဵၼ်သၢင်ၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးဝႃႈၵုသူဝ်ႇၶဝ်သဵင်ႈယဝ်ႉ သၢၼ်ႇၶဝ်သဵင်ႈယဝ်ႉၼႆၵေႃႈ သမ်ႉတူၵ်းၶိုၼ်းမႃးၶိုၼ်းၼင်ႇၵဝ်ႇ။ ၸင်ႇဝႃႈမၼ်းမျၢတ်ႈ ပဵၼ်ၶုၼ်ၼႂ်းဢုပ်ႉ ၼႂ်းသီႇၵုၼ်ၵေႃႈယဝ်ႉ ၼႂ်းၵုၼ်ၼႆႉၵေႃႈယဝ်ႉ ပဵၼ်ၶုၼ်ဢုပ်ႉၼႂ်းမိူင်းၽီ တင်ႈတႄႇမိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်းၵေႃႈယဝ်ႉ မိူင်းသၢင်ရူႇပႃႉ ရူႇပႃႉၵေႃႈယဝ်ႉ မျၢတ်ႈလိူဝ်သေဝႃႈပဵၼ်ဢရိယႃႇ။ ၵွပ်ႈပိူဝ်ႈဝႃႈပဵၼ်ဢရိယႃႇၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ မၼ်းဢမ်ႇပွၵ်ႈၶိုၼ်းတၢင်းလင်ၼၼ်ႉၼႃႇ ၸင်ႇလႆႈဝႃႈမၼ်းမျၢတ်ႈၼႃႇ။ ၵူၼ်းဢၼ်ၵႂႃႇတၢင်းၼႃႈ ဢမ်ႇၶိုၼ်းတၢင်းလင်ၼႆႉ ပဵၼ်ဢရိယႃႇ ဢမ်ႇပွၵ်ႈၶိုၼ်းတၢင်းလင်ၼၼ်ႉ ၸင်ႇဝႃႈမၼ်းမျၢတ်ႈ။ ဢၵုသူဝ်ႇၵၢမ်ႇ တီႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းသင်ဝႆႉၵေႃႈ မၼ်းလႆႈသၢႆႈၼႂ်းၽဝၸၢတ်ႈၼႆႉသဵင်ႈသဵင်ႈ။ ပေႃးမၼ်းသုတ်းယဝ်ႉၼႆၵေႃႈ ဢၵုသူဝ်ႇ မၢင်ၸိူဝ်ႉမၢင်လွင်ႈၼႆႉ မၼ်းဢမ်ႇတၼ်းတွပ်ႇၼင်ႇၵဝ်ႇ။ မၼ်းပဵၼ်ႁိုဝ်လႃႇ မိူၼ်ႁဝ်းယူႇ ႁဝ်းႁဵတ်းၽိတ်းဢုပတေႇ ၵူတ်းမၢႆဝၢၼ်ႈမိူင်း ၼႂ်းမိူင်းထႆးၼႆႉလႄႈ ႁဝ်းသမ်ႉမႃးယူႇမိူင်းမၢၼ်ႈၵေႃႈ မိူင်းမၢၼ်ႈမၼ်းၸၢင်ႈႁဵတ်းႁႂ်ႈႁဝ်းၼင်ႇၵဝ်ႇ မၼ်းပဵၼ်ၸိူင်ႉၼၼ်။ ၸင်ႇဝႃႈႁဝ်းလူဝ်ႇၶတ်းၸႂ်ႁင်းၽႂ်ႁင်းမၼ်း ယႃႇပေၵူဝ်။ ပဵၼ်ႁိုဝ်မႃးၵေႃႈယဝ်ႉ ၼႂ်းၵၢင်ၵႄႈ တီႈဢၼ်ႁဝ်းသိုပ်ႇယၢင်ႈသဵၼ်ႈတၢင်းယူႇၼႆႉ မၼ်းၶႂ်ႈၸဵပ်း ၶႂ်ႈၵူၼ်ႈ ၶႂ်ႈၶိုၼ်ႈ ၶႂ်ႈမႆႈ ၶိုၼ်ႈၵေႃႈယဝ်ႉ မၼ်းပဵၼ်ၵၢၼ်မၼ်း။ လွင်ႈၵၢၼ်ၸဵပ်းၼၼ်ႉ ဢၼ်လႂ်သေဢၼ်မၼ်းပေႃႇမႃးၵေႃႈယဝ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ တၢၼ်ႇတီႈၽိုၵ်းပဵၼ်ဢရိယႃႇၼၼ်ႉၼႆႉၵေႃႈ မၼ်းတေလႆႈတတ်းပဵၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ။ မိူၼ်ၼင်ႇ ၸၢႆးၵႃႇလ မိူဝ်ႈၸဝ်ႉၼႆႉ ပိူၼ်ႈပဵၼ်သတ်ႉထႃႇဢရိယႃႇ မၼ်းဢမ်ႇၸႂ်ႈဝႃႈလႆႈမႃးၼင်ႈမိူၼ်ႁဝ်းၸိူင်ႉၼႆၼင်ႇၵဝ်ႇ။ ဢဝ်သတ်ႉထႃႇယုမ်ႇယမ်ၼိူဝ်ၶေႃႈသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈယဝ်ႉလႄႈ ဢဝ်သတ်ႉထႃႇတတ်းပႅတ်ႈဝိၸိၵိတ်ႉသႃႇ လွင်ႈတၢင်းႁၼ်ၽိတ်းယုမ်ႇၽိတ်း။ ပေႃးဝႃႈဝိၸိၵိတ်ႉသႃႇ လွင်ႈတၢင်းႁၼ်ၽိတ်းယုမ်ႇၽိတ်း တူၵ်းၶၢတ်ႇၵႂႃႇယဝ်ႉၼႆၵေႃႈ ဢတ်ႉတတိတ်ႉထိၼႆႉ မၼ်းၶၢတ်ႇတၢင်းလင် ၶိုၼ်ႈမႃးပဵၼ်သေႃးတႃႇပၼ်ႇ တေႃႇတေလႆႈထွမ်ႇတြႃးဝႆႉၼႃႇ။ ယင်းယၢဝ်းမိူၼ်ၼင်ႇႁဝ်းႁေႃးၸိူင်ႉၼႆၼင်ႇၵဝ်ႇ။ ၽြႃးပဵၼ်ၸဝ်ႈပၼ်ၵႂႃႇပွၵ်ႈတွၼ်ႈပွၵ်ႈတွၼ်ႈၼႆၵေႃႈ ဢဝ်မၼ်းသိုပ်ႇတူၺ်းသိုပ်ႇဝူၼ်ႉ သိုပ်ႇတူၺ်းသိုပ်ႇဝူၼ်ႉၵႂႃႇၵေႃႈ မွၵ်ႈလၢႆပွၵ်ႈၵေႃႈ တူၵ်းပဵၼ်သေႃးတႃႇပၼ်ႇ။ ၵွပ်ႈပိူဝ်ႈဢဝ်သတ်ႉထႃႇယုမ်ႇယမ်ၼိူဝ်ၶေႃႈသင်ႇသွၼ် ယဝ်ႉၵေႃႈမီးၸႂ်ယုမ်ႇယုမ်ႇ မီးၸႂ် ၸပ်းၸႂ်ပႃးလႄႈ တင်ႈၸႂ်ဢၢၼ်ႇလီလီၼၼ်ႉၼႃႇ။ ၵွပ်ႈပိူဝ်ႈသင်လႃႇ ပေႃးမၼ်းႁူႉမၼ်းလႆႈ မၼ်းပွၵ်ႈၶိုၼ်းၵေႃႈ မၼ်းတေဢမ်ႇလႆႈသင်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မၼ်းၵေႃႈတင်ႈၸႂ်တင်ႈၶေႃးလႄႈ ထွမ်ႇလီလီ ၶဝ်ႈဢူၵ်းၶဝ်ႈၸႂ်လီလီ။ ပေႃးၶဝ်ႈဢူၵ်းၶဝ်ႈၸႂ်လီလီယဝ်ႉၼႆၵေႃႈ တြႃးၼႆႉ ပေႃးမၼ်းပွင်ႇၸႂ်မႃးၼႆ မၼ်းႁူႉတီႈပွင်ႇမၼ်းမႃးၵေႃႈ မၼ်းၵေႃႈတူၵ်းပဵၼ်သေႃးတႃႇပၼ်ႇၵႂႃႇ။ ၼၼ်ႉႁွင်ႉဝႃႈ သတ်ႉထႃႇဢရိယႃႇ။ မိူၼ်ႁဝ်းႁႃးၸိူဝ်းၼႆႉတႄႉ မၼ်းပဵၼ် ပၵတိသႃႇဝၵၼႃႇ။ ပၵတိသႃႇဝၵၼႆႉ မၼ်းပဵၼ်ႁိုဝ်လႃႇ၊ မၼ်းပဵၼ် တုၵ်ႉၶပတိပတႃႇ ပိၺ်ႇၺပုၵ်ႉၵူဝ်ႇ။ သတ်ႉထႃႇဢရိယႃႇၼႆႉ မၼ်းပဵၼ်ႁိုဝ်လႃႇ၊ မၼ်းပဵၼ် သုၶပတိပတႃႇ ပိၺ်ႇၺပုၵ်ႉၵူဝ်ႇ။ မၼ်းဢမ်ႇပေႃးလူဝ်ႇလႆႈၼင်ႈတုၵ်ႉၶ ဢမ်ႇႁၼ်တုၵ်ႉၶၵႃႈႁိုဝ်။ မိူၼ်ႁဝ်းႁႃးၼႆႉၵေႃႈ တေလႆႈႁဵတ်းတႄႉတႄႉ တေလႆႈႁၼ်ၵဝ်လီလီၵွၼ်ႇ၊ တေလႆႈဢဝ်ဢတ်ႉတဢွၵ်ႇၼေႃႈ။ ဢၼ်ႁဝ်းမီးလွင်ႈတၢင်းယုမ်ႇဝႆႉဝႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼႆႉ ဢၼ်ၼႆႉလူဝ်ႇဢဝ်ဢွၵ်ႇၼႃႇ။ ၼင်ႇႁိုဝ်လႄႈ ပေႃးတေဢဝ်ဢွၵ်ႇၼၼ်ႉၵေႃႈ ႁဝ်းၵေႃႈႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ဝူၼ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ဝႃႈ ဢေႃႈ တင်ႈတႄႇႁူဝ်ထိုင်တိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းလူးၼႆႉ၊ ယႃႇပေထၢင်ႇဝႃႈ မၼ်းပဵၼ်ၶွင်ႁဝ်းၸုၼ်ႉၼႆလႄႈ မၼ်းဢမ်ႇၸႂ်ႈတူဝ်ၵဝ်လူးၼၼ်ႉ။ ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်ႁဝ်းပေႃးတေယုမ်ႇၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေပွႆႇၽႃႈဝၢင်းဢတ်ႉတလႆႈၼၼ်ႉၼႃႇ၊ ၸွင်ႇဝႃႈမၼ်းတေလႆႈၵွႆဢတ်ႉတၼၼ်ႉၼႃႇ။ ႁႃလွၵ်းလၢႆလၢႆးလႂ်ၵေႃႈယဝ်ႉဢႃႈ မၼ်းလူဝ်ႇဢဝ်ဢတ်ႉတၶၢတ်ႇၼၼ်ႉၵေႃႈ ၵွပ်ႈပိူဝ်ႈၼၼ်ၼႃႇ ႁႂ်ႈႁဝ်းပေႃးႁတ်းၸုၼ်ႉတူဝ် ၵွပ်ႈပိူဝ်ႈမၼ်းဢမ်ႇၸႂ်ႈတူဝ်ႁဝ်း ဢၼတ်ႉတ ဢၼ်ႁဝ်းမႃးၽိုၵ်းၵၼ်ယူႇၵူႈဝၼ်းၼႆႉၵေႃႈ ႁဝ်းၵေႃႈသွၼ်လၢႆးတႃႇတေဢဝ်ဢတ်ႉတဢွၵ်ႇဢွၼ်တၢင်းၼၼ်ႉၼႃႇ။ ဝိၸိၵိတ်ႉသႃႇဝႃႈၼၼ်ႉ မၼ်းတေၶၢတ်ႇတၢင်းလင်လႄႈ ပေႃးဢတ်ႉတၶၢတ်ႇယဝ်ႉၵေႃႈ တီႈႁဝ်းမီးလွင်ႈတၢင်းယုမ်ႇယမ်သတ်ႉထႃႇလႄႈ ထွမ်ႇႁႂ်ႈပေႃးၶဝ်ႈဢူၵ်းၶဝ်ႈၸႂ်လႄႈ ႁႂ်ႈပေႃးလႆႈတြႃးၵႂႃႇၼႆႉ မၼ်းၶႂ်ႈႁႃယၢပ်ႇဝႆႉ။ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပေႃးမီးဢႃႈ။ ၼႂ်း 10 လၢၼ်ႉၼႆႉ မၼ်းတေမီးၵေႃႉၼိုင်ႈႁိုဝ်ၵေႃႈဢမ်ႇႁူႉ ႁိုဝ်ဝႃႈဢမ်ႇမီးၵေႃႈပဵၼ်လႆႈ။ ၵွပ်ႈပိူဝ်ႈၼၼ်ၼႃႇ ပိူင်လူင်မၼ်းတႄႉၵေႃႈ ႁဝ်းလူဝ်ႇဢဝ်ဢတ်ႉတၼႆႉၶၢတ်ႇဢွၼ်တၢင်း။ ပေႃးဢတ်ႉတၶၢတ်ႇယဝ်ႉၵေႃႈ ဝိၸိၵိတ်ႉသႃႇၼႆႉ မၼ်းတေၶၢတ်ႇတူၵ်းၵႂႃႇ။ ၵေႃႈၼႂ်းလွင်ႈၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈၼၼ်ႉ ပေႃးမၼ်းဝူၼ်ႉၵႂႃႇတၢင်းလင်ၵေႃႈ ထမ်ႇမတႃႇၶွင်ၸႂ်ၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်ၼေႃႈ၊ မၼ်းတေဢဝ်လွင်ႈတၢင်းလင်မႃးဝူၼ်ႉၼႆႉတိၵ်းၵႄႈ။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈတီႈဢၼ်ယင်းပႆႇထိုင်ၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ ဢၼ်မၼ်းဝူၼ်ႉသင်လႃးလႃး သမ်ႉမိူၼ်ၼင်ႇၵူၼ်းတႃမွတ်ႇ။ ဢၼ်မၼ်းၽုင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵူၺ်း ၸႂ်ၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ ပဵၼ်ဢၼတ်ႉတ။ ဢတ်ႉတၼႆႉ မၼ်းဢမ်ႇၸႂ်ႈဝႃႈတူဝ်ၵူၺ်း။ ဢၼ်တီႈမၼ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် ၼၼ်ႉၵေႃႈပဵၼ်ဢတ်ႉတ။ ဢၼ်မၼ်းမီးလွင်ႈတၢင်းယုမ်ႇယမ်ဝႃႈ ပဵၼ်ၸႂ်ၵဝ် ၼၼ်ႉၵေႃႈပဵၼ်ဢတ်ႉတ။ ဢၼ်မၼ်းမီးလွင်ႈတၢင်းယုမ်ႇယမ်ဝႃႈ ပဵၼ်ၸဵပ်းၵဝ် ၼၼ်ႉၵေႃႈပဵၼ်ဢတ်ႉတၼင်ႇၵဝ်ႇ။ တွင်းဝႃႈၼင်ႇႁိုဝ်လႄႈ ဢတ်ႉတမၼ်းတေတူၵ်းပုတ်းၶၢတ်ႇၵႂႃႇၼႆၵေႃႈ ႁဝ်းၵေႃႈ ႁဵၼ်းႁူႉ ႁဵတ်းတူၺ်း ဢေႃႈ မႅၼ်ႈလႄႈ ၶဝ်ႈၸႂ်ယဝ်ႉၵေႃႈ ႁဵတ်းတူၺ်းဝႃႈ လႄႈ ႁဝ်းပေႃးတေၸုၼ်ႉတူဝ်လႆႈ ၸုၼ်ႉၸႂ်လႆႈ ဝႃႈလွင်ႈဢၵျွင်းဢၵျူဝ်းမၼ်းဝႃႈ တီႈတႄႉမၼ်းပဵၼ်ႁိုဝ်တႄႉ ၸႂ်ၼႆႉမၼ်းပဵၼ်ႁိုဝ် တူဝ်ၼႆႉမၼ်းပဵၼ်ႁိုဝ်တႄႉ တေႃႇထိုင်ပေႃးတူၺ်းၵႂႃႇတႄႉ မၼ်းဢမ်ႇမီးသင်တႄႉၼႃႇ တေႃႇထိုင်ႁဝ်းပေႃးႁတ်းၸုၼ်ႉႁတ်းၽႃႈဝၢင်းလႆႈတႄႉ တီႈဝႃႈ ၸႂ်ယႂ်ႇပျေႃႇႁႃႉ ၸႂ်ယႂ်ႇဢၼ်သုၶ မၼ်းၵေႃႈသမ်ႉယူႇၸွမ်းႁဝ်းၼေႃႈ။ တီႈဝႃႈၸႂ်ယႂ်ႇဢုပဵၵ်ႉၶႃႇၼႆၵေႃႈ မၼ်းၵေႃႈသမ်ႉယူႇၸွမ်းႁဝ်းၼင်ႇၵဝ်ႇ။ တီႈလႆႈဝႃႈၸႂ်ယႂ်ႇတုၵ်ႉၶၼႆၵေႃႈ မဵဝ်းဝႃႈတုၵ်ႉၶတႄႉ ၽႂ်ၵေႃႈဢမ်ႇၶႂ်ႈၸႂ်ယႂ်ႇမၼ်းၼႃႇ။ ပေႃးမႃးဢိတ်း ပေႃးၶႂ်ႈပၢႆႈဢဝ်ၼႃႇ မၼ်းတေၸၢင်ႈၵႂႃႇၸႂ်ယႂ်ႇမၼ်းၼႆဢိတ်းလႃႈ။ တုၵ်ႉၶၼၼ်ႉၼႆၵေႃႈ တီႈတႄႉမၼ်း မၼ်းၵိုမ်းမႃး ႁဝ်းတိုၼ်းဢမ်ႇၸႂ်ယႂ်ႇမၼ်းသေဢိတ်းဢႃႈ။ ႁဝ်းတိုၼ်းၶႂ်ႈမၼ်းၵႂႃႇဝႆးဝႆးဢႃႈ။ ဢၼ်ႁဝ်းၸႂ်ယႂ်ႇၼႃႇၼႆႉ ဢၼ်ႁဝ်းၶႂ်ႈပိုင်ႈဢိင်ၼႆႉ ပဵၼ်သုၶၵူၺ်း။ ပေႃးမၼ်းၼင်ႈၼႆႉ ယႃႇပေမၼ်းႁၼ်ၸဵပ်းသင်ၼေႃႈၼႆႉ ယႃႇပေၵူၼ်ႈ ယႃႇပေၶိုၼ်ႈသင် မၼ်းတေလႆႈၼင်ႈယူႇႁိုင်ႁိုင်ၼႆႉ ႁဝ်းလူဝ်ႇၵၼ်ၼၼ်ႉၵူၺ်း ဢၼ်ႁဝ်းၸႂ်ယႂ်ႇၼၼ်ႉ။ ပေႃးမၼ်းပဵၼ်လႆႈၼႆႉ ႁဝ်းယင်းၶႂ်ႈဝႅၵ်ႇၵႂႃႇၵူႈတီႈၵၼ်ၼႃႇ ဢၼ်ပျေႃႇမူၼ်ႈၼၼ်ႉ။ ၵူၺ်းၵႃႈ မၼ်းပိုင်ႈဢိင်လႆႈတႄႉ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း ၵမ်းပေႃးယဝ်ႉၵေႃႈႁၢႆ။ တုၵ်ႉၶၼၼ်ႉၵေႃႈ မၼ်းၵေႃႈဢမ်ႇပိူင်ႈမိူၼ်ၼင်ႇသုၶၼၼ်ႉၵေႃႈ ၼၼ်ႉၵေႃႈ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း မၼ်းၵေႃႈတေႁၢႆ။ ပေႃးႁဝ်းယွမ်းႁပ်ႉမိူဝ်ႈလႂ်ၵေႃႈ မၼ်းၵေႃႈႁၢႆမိူဝ်ႈၼၼ်ႉ။ ပေႃးမိူဝ်ႈလႂ်ႁဝ်းဢမ်ႇယွမ်းႁပ်ႉၼႆၵေႃႈ မၼ်းၵေႃႈယင်းတိုၵ်ႉၶၢင်ႉဝႆႉယူႇ။ ၵွပ်ႈပိူဝ်ႈႁဝ်းယိုတ်းမၼ်းဝႆႉ ႁဝ်းဢမ်ႇပွႆႇမၼ်းၼႃႇ မၼ်းၵေႃႈၶႅၼ်းတုၵ်ႉၶ။ တွင်းဝႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်တုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ သမ်ႉၽူဝ်ႇ၊ ဢၼ်သုၶၼႆႉ သမ်ႉၸူမ်း၊ ဢၼ်ဢုပဵၵ်ႉၶႃႇၼၼ်ႉၼႆႉ သမ်ႉၶၢၼ်ႉၼႃႇ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵိူတ်ႇၵေႃႈယဝ်ႉ ယႃႇပေၵူဝ်၊ သုၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵိူတ်ႇၵေႃႈယဝ်ႉ ယႃႇပေၼႅတ်ႈၸူမ်း၊ ဢုပဵၵ်ႉၶႃႇမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵိူတ်ႇၵေႃႈယဝ်ႉ ယႃႇပေၶၢၼ်ႉ။ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း၊ ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။